မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိုတ်းတၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းယၢမ်းႁူဝ်ၶမ်ႈ ဝၼ်းထီႉ 22 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 9 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းပုတ်ႉၼႆၶႃႈလႄႈ ႁူပ်ႉထူပ်းၵၼ်တင်းသီႇႁူဝ်ၶေႃႈၶၢဝ်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်း TNLA လွၵ်ႇငိူတ်ႈၵူၼ်းဝၢၼ်ႈ ပႆထိုင်ဝဵင်းၵျွၵ်ႉမႄး။ ၵူၼ်းဝၢၼ်ႈၵွင်းမူး ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ပၢႆႈဢွၵ်ႇဝၢၼ်ႈ ၵႂႃႇယူႇၵေႃႉတီႈၵေႃႉတၢင်း ယွၼ်ႉသိုၵ်းတဢၢင်း TNLA ၶဝ်ႈဝၢၼ်ႈ ၶိုင်ဢၢင်ႈတီႉၺွပ်းၵူၼ်းဝၢၼ်ႈၼႆယဝ်ႉ။ မိူဝ်ႈဝၼ်းထီႉ 17၊ 6 လိူၼ် ပီ 2022 သိုၵ်းတဢၢင်း TNLA ၶဝ်ႈဝၢၼ်ႈၵွင်းမူး ၶိုင်ဢၢင်ႈတီႉၺွပ်းၵူၼ်းဝၢၼ်ႈ ႁဵတ်းႁႂ်ႈၵူၼ်းဝၢၼ်ႈတူၵ်းၸႂ်သေ ဢွၼ်ၵၼ်ပၢႆႈ။ ၼၢင်းယိင်းၵူၼ်းဝၢၼ်ႈၵွင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽွင်းႁႃၵိၼ်လဵင်ႉတွင်ႉယၢပ်ႇၸိူင်ႉၼႆ ၽႂ်ၽႂ်ၵေႃႈဢမ်ႇၶႂ်ႈၵႂႃႇႁဵတ်းသိုၵ်း။ ၶဝ်ဝႃႈတေမႃးၵဵပ်းၵူၼ်းသိုၵ်းမႂ်ႇၼႆလႄႈ ႁဝ်းၶႃႈဢွၼ်ၵၼ်ပၢႆႈဢွၵ်ႇမႃး။ ယၢမ်းလဵဝ်ၵေႃႈ ႁႃတီႈယူႇႁင်းၽႂ်ႁင်းမၼ်းသေၵေႃႈ လွင်ႈယူႇလွင်ႈၵိၼ်ၵေႃႈ ႁႃၵိၼ်ႁဵတ်းၵိၼ်ႁင်းၽႂ်ႁင်းမၼ်းၵူၺ်းၶႃႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢမ်ႇမီးၵၢၼ်ငၢၼ်း ဢမ်ႇမီးငိုၼ်းၶဝ်ႈလႄႈ ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉၼႆယဝ်ႉ။ ယၢပ်ႇၽိုတ်ႇတႄႉတႄႉၶႃႈ။ တီႈယူႇမႂ်ႇလႄႈ လႆႈတႄႇၶိုၼ်းမႂ်ႇမႂ်ႇမူတ်းယဝ်ႉၶႃႈ။ တီႈၼႆႉဢမ်ႇမီးၵၢၼ်သင် ငိုၼ်းၶဝ်ႈၵေႃႈဢမ်ႇမီး ယၢပ်ႇတႃႇႁႃၵိၼ်ၶႃႈဢေႃႈ။ ၼၢင်းယိင်းၵူၼ်းဝၢၼ်ႈၵွင်း သိုပ်ႇလၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ ၽူႈတွႆႇႁွၵ်ႈ ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇ TNLA ၸဝ်ႈႁၢၼ်မႆး ဢၢႆႈၵျေႃႇ တႃႇတွင်ႈထၢမ် ၵူၺ်းၵႃႈ ၵပ်းသိုပ်ႇဢမ်ႇလႆႈဝႃႈၼႆ။ ၵူၼ်းဝၢၼ်ႈဢၼ်ပၢႆႈမႃးတႄႉ လၢတ်ႈဝႃႈ သိုၵ်း TNLA ၼႄးသိုၵ်း RCSS ၶဝ်ႈယူႇၸွမ်းၵူၼ်းဝၢၼ်ႈသေ ဢၼ်ပိၵ်ႉဝၢၼ်ႈ သွၵ်ႈတၢဝ်တီႉၺွပ်းလႄႈ ၵူၼ်းဝၢၼ်ႈၸင်ႇလႆႈပၢႆႈဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် သင်ႇၶၸဝ်ႈတေၶိုင်ပၼ် တၵ်ႉၵသတ်ႉထႃး ၼွၵ်ႈမိူင်း တေမႃးႁူမ်ႈလူႇတၢၼ်း ဝၼ်းၶူးဝႃးဝုၼ်းၸုမ်ႉဢွၵ်ႇထမ်ႈ။ တၵ်ႉၵသတ်ႉထႃး ၶူးဝႃးၸဝ်ႈဝုၼ်းၸုမ်ႉ ၸိူဝ်းဢွၵ်ႇယူႇၼွၵ်ႈမိူင်း ၸိူဝ်းဢၼ်ၶူးဝႃးၸဝ်ႈ တႅမ်ႈၸိုဝ်ႈသဵင်ဢွၵ်ႇမႃး ပဵၼ်တၢင်းၵၢၼ် တႃႇမႃးႁပ်ႉၸဝ်ႈၶူးဝႃးဢွၵ်ႇထမ်ႈၼၼ်ႉ လုၵ်ႈၼွင်ႉတပႄး ၶူးဝႃးဝုၼ်းၸုမ်ႉ တေၸွႆႈၶိုင်ပွင်ပၼ် တႃႇၶၢမ်ႈလႅၼ်လိၼ် ၶဝ်ႈဢွၵ်ႇၵႂႃႇမႃးလႆႈဝႃႈၼႆ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶဝ်ႈထမ်ႈဢထိထၢၼ်ႇ တိုဝ်းၵမ်သိၼ်ထမ်း တီႈမိူင်းၵႅတ်ႇ ဢိူင်ႇမိူင်းၵႅတ်ႇ ၸႄႈဝဵင်းမိူင်းသၢတ်ႇ ၶွပ်ႈတဵမ် 3 ပီ 3 လိူၼ် 3 ဝၼ်း တေတဵမ်ယဝ်ႉလႄႈ ပေႃးထိုင်ဝၼ်းထီႉ 31၊ 7 လိူၼ် ပီ 2022 ၶူးဝႃးတေဢွၵ်ႇထမ်ႈဝႃႈၼႆ။ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၼ်ႇတႃႇဢွၼ်ႇ ႁူဝ်ပဝ်ႈၵိင်ႇၾႄ ငဝ်ႈငုၼ်းမုၵ်ႉၸုမ်းလူင် သင်ႇၶၸိုင်ႈတႆးပွတ်းဢွၵ်ႇၶူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ သင်ၸိူဝ်ႉဝႃႈ ၶူးဝႃးပေႃႈ တႅမ်ႈလိၵ်ႈတၵ်ႉမွၵ်ႇၸိုဝ်ႈသဵင်မႃး လုၵ်ႈသိတ်ႇဢၼ်မၼ်းၸဝ်ႈၸမ်ၸႂ် တၢင်းၼွၵ်ႈမိူင်း မိူၼ်ၼင်ႇ မိူင်းထႆး မိူင်းၶႄႇ ထၢႆႇဝၢၼ်ႇ သိင်ႇၵပူဝ်ႇ မလေးသျႃး ၸိူဝ်းၼႆႉၼႆၸိုင် ၸဝ်ႈၶဝ်တေၶတ်းၸႂ်ပွင်ႇထိုင်ၶဝ် တီႈၽူႈမီးပုၼ်ႈၽွၼ်းသေ ၶတ်းၸႂ်ၶပ်းၶိုင်ၸွႆႈႁဵတ်းသၢင်ႈၵႂႃႇဝႃႈၼႆ။ ဢိင်ၼိူဝ်လွင်ႈၼႆႉ ၸွမ်းၼင်ႇပွင်ပဵၼ်လႆႈ တေၶတ်းၸႂ်ႁဵတ်းပၼ် ယွၼ်ႉဝႃႈ ယူႇတီႈၽၢႆႇလူင်ပွင်ၸိုင်ႈ မိူင်းတေႃႇမိူင်း တိတ်းတေႃႇႁႃၵၼ် ပေႃးဝႃႈလူင်ပွင်ၸိုင်ႈၶဝ် ပၼ်ၶႂၢင်ႉလႆႈၼႆ တၢင်းၼႆႉတႄႉ ႁပ်ႉတွၼ်ႈယူႇ။ သင်ၸိူဝ်ႉဝႃႈ လူင်ပွင်ၸိုင်ႈဢမ်ႇပၼ်ၶႂၢင်ႉၼႆ မၼ်းၵေႃႈတေဢမ်ႇၸၢင်ႈၶဝ်ႈမႃး။ ၼႆႉတႄႉ ယူႇတီႈၸွမ်းပၵ်းပိူင်ၸိုင်ႈမိူင်း။ ၸဝ်ႈၶူးလူင် ၺႃႇၼသီႇရိ လၢတ်ႈၼႄၼင်ႇၼႆ။ ၵိုတ်းထႅင်ႈၶၢဝ်းတၢင်း 40 ဝၼ်းၵူၺ်းယဝ်ႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေဢွၵ်ႇထမ်ႈမိူင်းၵႅတ်ႇမႃး ၸွမ်းၼင်ႇ ၼႂ်းၽိုၼ်လိၵ်ႈၸဝ်ႈသိၼ်ထမ်း မႅတ်ႉတႃႇဢွၵ်ႇမႃးတႄႉ ပေႃးဢွၵ်ႇထမ်ႈမႃးယဝ်ႉ တေယူႇတီႈမိူင်းၵႅတ်ႇမွၵ်ႈ 5 ဝၼ်းသေ တေသိုပ်ႇၶၢဝ်းတၢင်းပွၵ်ႈတီႈတႃႈၶီႈလဵၵ်းယဝ်ႉဝႃႈၼႆ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶဝ်ႈတိုဝ်းၵမ်သိၼ် တီႈထမ်ႈလူင်မိူင်းၵႅတ်ႇ ဢထိထၢၼ်ႇဝႆႉ တႃႇၶၢဝ်းတၢင်း 3 ပီ 3 လိူၼ်ပၢႆ 3 ဝၼ်း။ ၸဝ်ႈတႄႇၶဝ်ႈထမ်ႈ မိူဝ်ႈဝၼ်းထီႉ 28၊ 4 လိူၼ် ပီ 2019 ၼၼ်ႉမႃးၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် သၢႆလူတ်ႉၵႃး ၸုမ်းသိုၵ်းမၢၼ်ႈ 105 လမ်း ထုၵ်ႇႁၢင်ႈမၢၵ်ႇမူၵ်းတိုၵ်းထႅင်ႈ ၼႂ်းတိူင်းၸႄႈၵႅင်း ၽၢႆႇသိုၵ်းမၢၼ်ႈလူႉတၢႆတင်းၼမ်။ မိူဝ်ႈဝၼ်းထီႉ 21၊ 6 လိူၼ် ပီ 2022 လိူၼ် 7 လွင်ႈ 8 ၶမ်ႈ ပီတႆး 2116 ၼီႈ ယၢမ်းဝၢႆးဝၼ်း 13 မူင်း 30 မိၼိတ်ႉၼၼ်ႉ သၢႆလူတ်ႉၵႃး ၸုမ်းသိုၵ်းမၢၼ်ႈ 105 လမ်း လႆႈထုၵ်ႇတင်းၸုမ်းၵႅတ်ႇၶႄၵူၼ်းမိူင်း ပႂ်ႉႁၢင်ႈၵၢင်မၢၵ်ႇမူၵ်းတိုၵ်း ၼႂ်းၵႄႈၵၢင် ၸႄႈဝဵင်းၶျွင်းဢူး လႄႈ ၸႄႈဝဵင်းမိၼ်းမူႇ တိူင်းၸႄႈၵႅင်းသေ ၽၢႆႇၸုမ်းသိုၵ်းမၢၼ်ႈလူႉတၢႆ 26 ၵေႃႉၼႆယဝ်ႉ။ ၸွမ်းၼင်ႇ ၽူႈမီးပုၼ်ႈၽွၼ်း ၼႂ်းၸုမ်းၵႅတ်ႇၶႄၵူၼ်းမိူင်း ဢၼ်ပဵၼ်ၸုမ်း ပူဝ်းၼေးထူဝ်း သပႄႇသျႄႇ ၵႃႇလီႇလႃႉ ၾေႃႉသ် ၵေႃႉၼိုင်ႈ လၢတ်ႈၼႄဝႃႈ သၢႆလူတ်ႉၵႃး ၸုမ်းသိုၵ်းမၢၼ်ႈ 105 လမ်း လႆႈထုၵ်ႇႁဝ်းၶႃႈ ပႂ်ႉႁၢင်ႈမၢၵ်ႇမူၵ်းတိုၵ်း တီႈႁိမ်းၼွင်ၼတ်ႉသေ ဢွင်ႈတီႈဢၼ်မူၵ်းတိုၵ်းၼႆႉ ႁဝ်းၶႃႈၸႂ်ႉမၢၵ်ႇဢၼ်ဢဝ် လၵ်းသဝ်လႅင်းၾူင်း မၢႆထႅဝ်သေ ႁဵတ်းဝႆႉၼၼ်ႉ တႃႇသၢမ်လုၵ်ႈ ပိုတ်းယိုဝ်းသႂ်ႇဢွၼ်တၢင်း ၶိုၼ်းသိုပ်ႇသွတ်ႉမၢၵ်ႇသႂ်ႇထႅင်ႈသၢမ်လုၵ်ႈ။ ဢွင်ႈတီႈဢၼ်ႁဝ်းၶႃႈၸႂ်ႉမၢၵ်ႇသၢမ်လုၵ်ႈသေယိုဝ်းၼၼ်ႉ မႅၼ်ႈၽွင်းၵႃးၶဝ် ဢၼ်ႁေႃႈမႃးတၢင်းၼႃႈ တႃႇသွင်လမ်းတႄႉ တိူဝ်ႉသႂ်ႇလီလီ။ ဝၢႆးၼၼ်ႉသမ်ႉ ႁဝ်းၶႃႈသိုပ်ႇသွတ်ႉသႂ်ႇထႅင်ႈသေ တိူဝ်ႉသႂ်ႇၵႃးၶဝ်ထႅင်ႈသၢမ်လမ်း။ ၽၢႆႇၸုမ်းသိုၵ်းမၢၼ်ႈလူႉတၢႆ 26 ၵေႃႉသေ လႆႈတၢင်းမၢတ်ႇၸဵပ်းထႅင်ႈ 15 ၵေႃႉ လၢတ်ႈၼႄၼင်ႇၼႆ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ သၢႆလူတ်ႉၵႃးၸုမ်းသိုၵ်းမၢၼ်ႈ 57 လမ်း ဢၼ်လုၵ်ႉတၢင်းဝဵင်းမူင်ႇယႂႃႇသေမႃးၼၼ်ႉ လႆႈထုၵ်ႇတင်းၸုမ်းၵႅတ်ႇၶႄၵူၼ်းမိူင်း PDF သဝ်ႉမူင်ႇယႂႃႇ ပေႃႉႁၢင်ႈမၢၵ်ႇမူၵ်းတိုၵ်း ႁိမ်းၶိၼ်မုၼ်ႇ ၶျွင်းဢူးထႅင်ႈသေ ၽၢႆႇၸုမ်းသိုၵ်းမၢၼ်ႈ လူႉတၢႆဢမ်ႇယွမ်း 20 ၵေႃႉ လႆႈတၢင်းမၢတ်ႇၸဵပ်းထႅင်ႈတင်းၼမ်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသီႇ ၶူင်းၵၢၼ်ႁဵတ်းသဵၼ်ႈတၢင်းလူတ်ႉၾႆး မူႇၸေႊ မၼ်းတလေး တေၵေႃႇသၢင်ႈၶူဝ် 124 ဢၼ်။ ၶူင်းၵၢၼ်ႁဵတ်းသဵၼ်ႈတၢင်းလူတ်ႉၾႆး မူႇၸေႊ မၼ်းတလေး ဝဵင်းလိူဝ်ႇ တေၵေႃႇသၢင်ႈၶူဝ် 124 ဢၼ်သေ ၼႂ်းၼၼ်ႉ ၶူဝ်ဢၼ်တေၶၢမ်ႈၼမ်ႉမၢဝ်း တေဢဝ်ၶၢဝ်းယၢမ်းၵေႃႇသၢင်ႈမွၵ်ႈ 26 လိူၼ်ဝႃႈၼႆ။ ၸွမ်းၼင်ႇၽိုၼ်လိၵ်ႈလၢႆးငၢၼ်း ၵၢၼ်ၸတ်းပွင်သိင်ႇဝႅတ်ႉလွမ်ႉ လွင်ႈတေႁဵတ်းသၢင်ႈတၢင်းလူတ်ႉၾႆး ဢၼ်ႁွင်ႈၵၢၼ်လူင် ၽၢႆႇလူလွမ်ထိင်းသိမ်းသၽႃႇဝ လႆႈႁပ်ႉဝႆႉၼၼ်ႉ ၶူင်းၵၢၼ်ႁဵတ်းသၢင်ႈတၢင်းလူတ်ႉၾႆးၼႆႉ တေၵေႃႇသၢင်ႈၶူဝ် 124 ဢၼ်၊ သဵၼ်ႈတၢင်းဢၼ်လတ်းၽၢၼ်ႇၼႂ်းထမ်ႈ 60 ဢၼ်၊ တေၵေႃႇသၢင်ႈပႃး ႁူင်းၽႄၾႆးၾႃႉလႄႈ ၵၢၼ်တေႃႇသၢႆၾႆးၾႃႉ ၸဵမ်ၸိူဝ်းၼႆႉဝႃႈၼႆ။ ၼႂ်းဢၼ်တေၵေႃႇသၢင်ႈၶူဝ်မႂ်ႇ 124 ဢၼ်ၼၼ်ႉ ၶူဝ်ၼမ်ႉမၢဝ်း၊ ၶူဝ်ၼမ်ႉမႃႉ၊ ၶူဝ်ၼမ်ႉတူႈ၊ ၶူဝ်ၵိုတ်ႈ၊ ၵူၵ်ႉထဵၵ်ႉ ၸိူဝ်းၼႆႉ တေပဵၼ်မႃးသဵၼ်ႈတၢင်း ဢၼ်လမ်ႇလွင်ႈလႄႈ ယႂ်ႇတီႈသုတ်းဝႃႈၼႆ။ ၶူဝ်ၼမ်ႉမၢဝ်းၼၼ်ႉ တေၵေႃႇသၢင်ႈၶၢဝ်းတၢင်းတႃႇ 26 လိူၼ်၊ ၶူဝ်ၼမ်ႉမႃႉ 24 လိူၼ်၊ ၶူဝ်ၼမ်ႉတူႈ 23 လိူၼ်လႄႈ ၶူဝ်ၵိုတ်ႈသမ်ႉ တေဢဝ်ၶၢဝ်းယၢမ်းၵေႃႇသၢင်ႈ 48 လိူၼ်သေ တေၵေႃႇသၢင်ႈပႃးၶူဝ်ၽႅၼ်ၸိူဝ်းၼႆႉဝႃႈၼႆ။ လႆႈႁပ်ႉႁူႉဝႃႈ ၶူင်းၵၢၼ်ႁဵတ်းသၢင်ႈတၢင်းလူတ်ႉၾႆး မူႇၸေႊ မၼ်းတလေးၼႆႉ တၢင်းယၢဝ်းသဵၼ်ႈတၢင်းလူတ်ႉၾႆးမီး 409.69 ၵီႇလူဝ်ႇမီႇတႃႇလႄႈ တေလတ်းၽၢၼ်ႇ မူႇၸေႊ၊ ၵူတ်ႉၶၢႆ၊ သႅၼ်ဝီ၊ လႃႈသဵဝ်ႈ၊ သီႇပေႃႉ၊ ၵျွၵ်ႉမႄး၊ ၼွင်ၶဵဝ်သေ ၵႂႃႇတၢင်းမၼ်းတလေးဝႃႈၼႆ။ သဵၼ်ႈတၢင်းလူတ်ႉၾႆးဢၼ်ၼႆႉ ႁွင်ႈၵၢၼ်ၽၢႆႇတေႃႉသူင်ႇလႄႈ တိတ်းတေႃႇၵပ်းသိုပ်ႇ ႁွင်ႈၵၢၼ်လူတ်ႉၾႆးမိူင်းႁူမ်ႈတုမ်လႄႈ ၶွမ်ႇပၼီႇမိူင်းၶႄႇ ဢၼ်ပဵၼ် CREEC ၶဝ်လႆႈလူင်းလၢႆးမိုဝ်း MoU ဝႆႉ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ 2018 ပၢၼ်လူင်ပွင်ၸိုင်ႈ ပႃႇတီႇၼူၵ်ႉယုင်း NLD ၼႆယဝ်ႉ။ ၵူၼ်းမိူင်းၵေႃႉၼိုင်ႈ ထတ်းသၢင်လၢတ်ႈၼႄဝႃႈ လွင်ႈတေႁဵတ်းသၢင်ႈတၢင်းလူတ်ႉၾႆး တႄႇၸႄႈဝဵင်းမူႇၸေႊ ထိုင်မၼ်းတလေး ဝဵင်းလိူဝ်ႇၼႆႉ တေလတ်းၽၢၼ်ႇ ႁူၺ်ႈလွႆ သူၼ်ႁႆႈၼႃးလႄႈ တေမီးလွင်ႈတုမ်ႉတိူဝ်ႉတေႃႇၵူၼ်းမိူင်း ဢိၵ်ႇသၽႃႇဝသိင်ႇဝႅတ်ႉလွမ်ႉယူႇၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။